လဵပ်ႈၸွမ်းတႂ်ႈႁိူၼ်းပူႇလွႆးသွႆး ႁဝ်းၶဝ်ၵႂႃႇၼေႃႈ။ ၸင်ႇဝႃႈတီႈၼႆႈတႄႉ ႁဝ်းၼႆႉတႄႉ မၼ်းပဵၼ်ဝႃႈၼႃႇ တူဝ်တၼ်းမၼ်းၵေႃႈ တမ်းၼႆႉတၼ်းတၢင်း ၽွင်းပိူၼ်ႈပႆပႅတ်ႈ မၢၼ်ႇမၢၼ်ႇဝႃႈ ယၢၼ်ၽၵ်းႁိူၼ်းၵႆယဝ်ႉ။ ႁဝ်းလၢတ်ႈၼႄၵွႆတွင်းၼႃႇ ဢသၢႆယွင်မွၵ်ႇၵွၼ်ႇၵီႈမၼ်းၼႃႇ။ ၶႃႈမႃးတႄႉၵေႃႈ ဝႃႈမုၼ်ၵုင်ႇႁူဝ်တၼ်းၼႃႇ မုၼ်ၵုင်ႇႁူဝ်သီႇလႃႉ ထုၵ်ႇထိူၵ်ႈၵႂႃႇၼႆႉ သေၸွင်ႇလႆႈမႃးတေႃႇ မၢၼ်ႇၺႃး ၼႂ်းတႂ်ႈႁိူၼ်းတႂ်ႈမတ်ႉၼႃႇ ထွမ်ႇၵွၼ်ႇ ပဵၼ်လွင်ႈပွႆးပိူၼ်ႈပၢင်မေႃႈၼင်ႇၼေႃႈ။ ၼႆတႄႉ ႁဝ်းတေလၢတ်ႈပၼ်လႅင်းလႅင်းၵႂႃႇ ဢႅင်ႇဢႅင်ႇဝႃႈ ၵၢၼ်ၶွၼ်ႇၵူမ်ႈတေမႃးတေႃႇၼေႃႈ။ မၢၵ်ႇတႃဝၢင်းငိုၼ်းမိုၼ်းလူၺ်ႈငၢႆႈ ၸႅတ်ႈၽႅၼ်ႇၵႂႃႇလႅၼ်ႈၸွမ်းၽၢႆႇလင်ၵႂၢႆး။ ႁဝ်းတေလၢတ်ႈပၼ်ဝၼ်းၼႃႈ မႃးၸၢင်ႈၸၢင်ႈ ၸႃႉၸိူဝ်းၶဵၼ်ႁူၼ်ၶွင်ၶွင် လႅင်ၸမ်ပေႃးလၢႆ တႆးတွၼ်ႈႁိူၼ်းၵႆၼေႃႈ။ ၸင်ႇဝႃႈ ၵႃႈၼႆႉတႄႉ ပေႃႈၼၢင်းၵဝ်ၵႂႃႇဝၼ်းၼႆႉ သဵတ်ႈၸႃႇ ၵေႃႉတီႈႁၵ်ႉဢွမ်ဝႆႉ ၶၢင်ႈလၢင်ႉၸႅတ်ႈမၼ်ႈမၼ်ႈ သူၵွႆတွင်းဢဝ်ၼႃႈ။ ဢၼ်ၼႆႉ သိူဝ်ၺႃးၽူႈၸၢႆး ၵႄႈၵွင်ႁူမ်ႈပွင် တေပဵၼ်ၼႃႈႁိူၼ်းမူၼ်း။ ႁဝ်းၵေႃႈ ၵူၺ်းၶဝ်ပဵၼ်ဝၼ်းၼႆႉ ၵူၼ်းႁေၵေႇသမ်ႇၽႃႉမၼ်ႈမၼ်ႈဝႃႈ သင်လႆႈမီးလွင်ႈလုၵ်ႈလွင်ႈမေး ၵူၼ်းဝႃႈ ဢမ်ႇၸွမ်းႁူႉၸႂ်သတ်းပီႈၼွင်ႉ ဢမ်ႇလႆႈၸႂ်ၵူၼ်း ဢမ်ႇၸွမ်းႁူႉၸႂ်ပေႃႈႁိူၼ်းလူၼ်ႉ တေထၢၵ်ႈဝၼ်းလႂ်ၼႆၵႂႃႇၼေႃႈ။ ၼႆႉတႄႉ ဝၼ်းၼၼ်ႉ ၼၢင်းသၢဝ်ၵေႃႈ ဢဝ်ၵႂႃႇဝႃႈၼႃႇ ပေႃးမီးလုၵ်ႈယဝ်ႉ ႁႂ်ႈမီးလၢင်းၼႃႇ ပေႃးမီးလုၵ်ႈ ႁႂ်ႈမီးလၢင်းဝႃႈ၊ ပေႃးမီးငိုၼ်း ႁႂ်ႈမီးၶမ်းဝႃႈ၊ ႁႂ်ႈႁႃသႅင်ဝႃႈ၊ ပေႃးမီးလုၵ်ႈယိင်း မႄႈလဝ်ႈလႅင်ယဝ်ႉ ႁႂ်ႈႁႃပေႃႈဝူဝ်းၵႂၢႆး၊ ပေႃးမီးလုၵ်ႈယိင်းယဝ်ႉ သမ်ႉႁႂ်ႈမီးလုၵ်ႈၸၢႆးၼႃႇ၊ ပီၼႃႈ ႁႂ်ႈမေႃသင်ႇမေႃသွၼ်ၼႆႉ၊ ယႃႇပေၵႆႉႁႂ်ႈၵေႃႉမေႃတွၼ်ႈ တူဝ်ပေႃႈႁမ်ဝူဝ်းပီႈဢိူၺ်း၊ ယႃႇပေၵႆႉႁႂ်ႈၵေႃႉၵူၼ်းတေႃႇ ၽႆးလွင်ႈတွၵ်ႇတူဝ်ၵူဝ် ပႃးၶျွၵ်ႉယွပ်ႇမႃ တီႈပႃႇထႅၼ်ႈလူၺ်ႈယၢင်း ၼမ်ႉႁိူဝ်ႇၶဝ်ၽိင်ႈပၢင်ႈ မဵဝ်းၵႆႉမႃးဢူၼ်ႈပီႈဢိူၺ်း။ ယႃႇၵေႃႉၵူၼ်းၼႃႇ ၸူၼ်ၵူင်ဝႃႈ ဢိူၼ်ႈၵႂၢႆးလူင်းဢၢပ်ႇၼမ်ႉၵၢင်ၶၢႆ ၺႃးတႅၵ်ႇၺႃးပိင်ႇဝႃႈၼေႃႈ။ ၸဝ်ႈဝႃႈလႆႈပဵၼ်ၼႃႇ ပေႃႈၼၢင်းၵဝ် ၽူဝ်ၵေႃႈ ၽူဝ်ၵေႃႈၸၢင်ႈလၢတ်ႈဝႃႈ မေးၵေႃႈၸၢင်ႈထွမ်ႇဝႃႈ ငွမ်ႇငႅမ်ႇဝႃႈ ႁွမ်ၶႅမ်ဝႃႈ ႁဵတ်းပဵၼ်ဢိင်မႃႉ ၶႃႈတမ်ႇဝႃႈ တုၵ်ႉၵႂၢင်ႈ ႁဵတ်းလွင်ႈပွႆႇလွင်ႈလၢင်း မွၵ်ႇထိုင်ႁွတ်ႈႁဝ်းမေႃၼႃႇ တႆးသၢင်ႇထဵၼ်းႁေၵုၼ်ႁိင်း တီႈလဵဝ်တႄႉ ၵွပ်ႈပိူဝ်ႈဝႃႈ ၵွၼ်းၵဵဝ်ႇမေႃပျေႃႇ ယၢတ်ႇယၢတ်ႇၽႃႇသေတွၼ်ႈတိူင်း ဝၼ်းယိူင်းၵေႃႈၵျႃႇတၢင်ႇ ႁိုင်တႄႉမၼ်းမၼ်း ပလၢတ်ႈၶဝ်ႈတေႃႇထွင်ႇ ၽူႈမႄႈၶဵဝ်ၸိုင် ဝၢင်းပွၵ်ႈယၢၼ် ပေႃႈယၢၼ်မႄႈမၢတ်ႈတႃႇ ယၢမ်းမိူဝ်ႈၸၢႆးၶႃႈယၢၼ်ၽၵ်းႁိူၼ်းၵႂႃႇ ၶွင်လုၵ်ႈလၢင်း မုင်ႈႁူႉဝႃႈ ဝဵင်းပႃႇတႅင်း ပေႃးလႆႈၵႂႃႇလႄႈလႃႈ ၵွၼ်ႇၼိူဝ်ၼႆဝႃႈၼႃႇ။ ၸင်ႇဝႃႈတႄႉ ႁဝ်းၵေႃႈၵႂႃႇဝႃႈၼႃႇ မၼ်းမိူၼ်တူင်ႇငၢၼ်းၵႅင်းသူဝ်းၼၼ်ႉယဝ်ႉ ၵူင်လူဝ်းတႄႉ ၼင်ႇဝႃႈ ၶွင်ၵႆႇလွတ်ႈပႃးၵိုဝ်းလူင်ဢႄႈ ႁီႇတႄႉမိူၼ်ယႂ်ႇယဝ်ႉ ၵႆႉလဝ်ႈလႄႇၵုင်ႇမိူင်း ၸဝ်ႈၼႆႉတႄႉ လဝ်ႈလႄႇၵေႇသမ်ႇၽႃႉၵူႈတီႈ ဝၢင်းပွၵ်ႈပေႃးလႆႈငဝ်ႈၵဝ်ႈၸုၵ်းၸိူၼ်း ဢၢမ်းတႄႉ မေႃၶဝ်ႈၵေႃႈ ပေႃးလႆႈလိုမ်းၶွပ်ႈတၢင်းလင်တႄႉၼၼ်ႉဝႃႈ။ ၸင်ႇဝႃႈ ႁႂ်ႈၼၢင်းသၢဝ်ၶဝ် ဢဝ်ၽူဝ်ၵေႃႈ ႁႂ်ႈပဵၼ်ဢၸေႇဢမေႇၼႃႇ၊ ယႃႇပေယိူင်ႈႁဝ်းပီႈဢိူၺ်း၊ ယႃႇပေႁဵတ်းၼင်ႇ ဢၢႆႈၸဵတ်းမေးဝႃႈ ဢၢႆႈၸဵတ်းၽူဝ်ဝႃႈ ပိူၼ်ႈၵူဝ်တင်းမိူင်းဝႃႈ ၼေႃႈၼၢင်းၵဝ်ဢိူၺ်း။ ပေႃးဢဝ်ၵေႃႈ ၸင်ႇႁႂ်ႈပဵၼ်ၼႃႈႁိူၼ်းၼႃႈယေး ႁႂ်ႈၵေႃႈၸေႇလိူတ်ႈတွၼ်း။ ပေႃႈၼၢင်းၵေႃႈမီး လုၵ်ႈယိင်းသဵင်ႈမႃး လုၵ်ႈၸၢႆးသဵင်ႈမႃး ၵႂႃႇၶၢမ်ႇသၢင်ႇၶၢမ်ႇၸၢင်ႈ ၵႃႈၵၢၼ်ၵႃႈၵျွင်း ဢဝ်ၵမ်းၼႆႉ ၸင်ႇဝႃႈ ပီႈၼွင်ႉၶမ်းၼူမ်ၼၢင်း ပွမ်လၢႆမွၼ်း ႁႂ်ႈဢဝ်သေၶလွင်ႈ ၽွင်တဵၼ်ႈမိၼ် ၶႄႇတႅမ်ႇယေး ဝွၵ်ႇၸၢႆး ပီႈမေႃၵွၼ်း မႃးမင်ႇၵလႃႇပၼ် ၵႃႈပွႆးလုၵ်ႈလၢင်း ထိင်းယွင်ႈ ထိင်းယွင်ႈ ၸိၵ်းၸွင်ႈၶမ်း လွင်ႈၼႆႉၼႃႇၼႃႇ။ မေႃၸေးတႄႉႁေ။ ၸင်ႇဝႃႈၼႆတႄႉ ႁဝ်းၵေႃႈလၢတ်ႈပၼ် လီၺၢင်းၵႂႃႇပၢၼ်ပၢင် ႁႂ်ႈမႄႈမိူင်းၼႆႉ တွင်းမၢတ်ႈၼႃႈ ၵျၢင်ႉၵျၢင်ႉၵႂၢမ်းပျႃးႁဵတ်းပိူင်ဢိူဝ်ႈ။ ၸင်ႇဝႃႈၼႃႈဢွၼ်ႇၵီႈ ပေႃးမႂ်းသိုင်ႇႁိူင်း တႃဢွင်ႈတၢင်းၶၢင်ႈဝႃႈ လဝ်ႈတႄႉ ဝူၼ်ႉၼမ်ႉဢူၼ်ႈၵူၼ်းၵွၵ်း မၵ်းဢုၼ်ႇမူၼ်း။ ၸင်ႇဝႃႈၼႆတႄႉ ႁဝ်းၵေႃႈယၢမ်ႈယၢတ်ႇ ၽၢတ်ႇသေတိူင်းပေႇ ထၢၼ်ႇၼႄ တွၼ်ႈတိူင်း ထုင်ႉမိူင်းမၢၼ်ႈယိူင်းၵေႃႈ ၵျႃႇတၢင်ႇ ႁိုင်တႄႉ ၶမ်းၼုမ်ႇ ႁွမ်ပေႃႈႁွမ်ၼူၼ်းၼူၼ်း ၵူၼ်းႁၢင်ႈလီႁၢင်ႈလဝ်ႈ ႁဝ်းၵေႃႈဢွၵ်ႇၼႄၵူင်တူင်ႇလၢႆးၶႃႈ မိူဝ်ႈပွင်ထွင်ဝၼ်းလုၵ်ႉထုင်ႉႁၢႆသႅင်ပုၼ်ႉယဝ်ႉဝႃႈ။ ၸင်ႇဝႃႈ ပီၵၢႆၼႆႉ ႁဝ်းၵႂႃႇလိူၼ် 8 လိူၼ်ၸဵင်လွင်ႈ 8 ၶမ်ႈမၼ်းၼႃႇ မၼ်းၸမ်လွင်ႈထွင်ႇမၼ်းမၼ်း ယၢမ်းၽၵ်းၶမ်းပေႃႈၶမ်းမႄႈမၢတ်ႈတႃႇ ယွၼ်းၵၼ်တေႃႇၼႃႈမေႃလႄႈ တမ်းမႃးတႆႈၽႅဝ်ႁွတ်ႈၵွင်တွင်လွႆလုၵ်ႈၶမ်းလႅင်ဢေႃႈ။ မူႇဝၢတ်ႈႁိမ်းႁႃတွၼ်ႈႁႆႈၼဵင်ႈဝၼ်းၼႃႇ ၸမ်မိူင်းပိူၼ်ႈဝူၺ်ႇယူႇယႃႇႁိုင်တွၼ်း ၸဝ်ႈၶႃႈၵႂႃႇၼႆႉ ဝၢင်းတီႈပိူၼ်ႈဝႃႈၼႃႇ ပိူၼ်ႈဝႃႈ ၵူၼ်းၸွင်ႇမေႃပျေႃႇတၢႆယဝ်ႉ၊ ဝၢင်းတီႈသမ်ႉဝႃႈ ပႆႇတၢႆၵေႃႈလႆႈ ၵူၼ်းလႆႈလဝ်ႈလီၼၼ်ႉၼႃႇ ၵေႃႈဝႃႈၼႃႇ။ ႁဝ်းလႆႈတႅမ်ႈပႆႇတၢႆၵေႃႈၼႃႇ ၵမ်ႈၼမ်ၸၢမ်ႇၵႃႈ ႁဝ်းၵႂႃႇလတ်းၶဝ်ႈမိူင်းပုၼ်ႉၼႃႇၼေႃႈ။ ၼေႃႈ ၼုမ်ႇမၼ်းတူဝ်ထူၼ်ႈတူၵ်းဝႃႈ ၵဝ်ၼႆႉလၢၼ်သိၵျႃး ၵိူတ်ႇႁၢမ်ႈဢၢၼ်းဢၢင်ႈတၵ်းတၢႆၵူၺ်း ၵဝ်တႄႉၼႆဝႃႈ။ ၸဝ်ႈၵေႃႈ မိူဝ်းၽႅဝ်မိူင်းထႆးမိူင်းယူၼ်းဝႃႈ ႁႃတွၼ်ႈမိူင်းပိူၼ်ႈၵႆတႄႉၵႆဝႃႈၼၼ်ႉၼႃႇ လူင်ဢဝ်ပၢင်လၢၼ်ဢၵၢၼ်ငွင်ႁွင်ႇ ႁူဝ်ၶူဝ်းတၢမ်ပၢႆဢိူဝ်ႈ။ ၵူၺ်းၵႃႈ မႃးဝၢတ်ႈတိူင်းလၢပ်ႈမိူင်းၼႆႉ ပီၼႆႉၼႆႉၵေႃႈ မၼ်းၵျေႃႇႁေႃႇတႃၼိုင်ႈယူဝ်းယူဝ်း။ ၽီၵေႃႈၸပ်းၶီႇၸၢၵ်ႈပၼ် ၵဝ်ႉသၢင်ႈၵီႇယႃႇပၼ်ဝႃႈ ႁႃပဵၼ်ၵိပ်ႈႁိၼ်ဢလူဝ်း သေလႄႈမႃး ႁွတ်ႈမဵဝ်းႁွတ်ႈဝဵင်းလႄႈ ႁႂ်ႈမႃးမူၼ်ႈမႃးၵျေႃႇပျေႃႇၼႃႇၼႃႇဝႃႈ မိူဝ်းႁွတ်ႈမိူင်းပေႃႈမိူင်းမႄႈသေၶႃႈ ၵမ်းၼႆႉတေလႆႈၶိုၼ်းပဵၼ်ႁူၼ်ၵူၼ်းမဵၼ်ႁွတ်ႈၵဵင်းတုင်ဝႃႈပီႈၼေႃႈ။ ၼႆတႄႉ ၵွပ်ႈဝႃႈႁဝ်းၵေႃႈလၢတ်ႈၼႄ ႁႃပီႈၼွင်ႉၶဝ်တင်းၸုမ်း ႁႃလုမ်းၵၼ်တင်းၸိူဝ်း ႁႃမၢတ်ႈၼႃႈၸၢင်ႇၸၢင်ႇလူးၼေႃႈ ပေႃးၼၼ်ၼႃႇ ဢၼ်ၶေႃႈၵႂၢမ်းၵေႃႈမူၼ်ႈၵႂၢမ်းၽဵဝ်ႈပၢင်ပွႆး ဝၼ်းၼင်ႇပီႈသၢင်ႇပီႈၸၢင်းၶဝ် ပေႃႈထဝ်ႈၶဝ်ၸိူဝ်းၼႆႉၵေႃႈ တွင်ႈတၼ်းတီႈၶႃႈ ပေႃးသူၸဝ်ႈလႆႈၵိၼ်လႆႈလူႇ ၵူႈသူႁူဝ်တၼ်းၼႃႈယႂ်ႇၵႂၢင်ႈဝႃႈ ပွႆးလႆႈလူႇ ၸႃႇတိမွႆႇတေႃႇ သဵမ်ႈဝႃႈ ၼမ်ႉမူၼ်ႈၼမ်ႉၶုမ် သဵမ်ႈဝႃႈ ပွႆးၶၢမ်ႇသၢင်ႇၶၢမ်ႇၸၢင်း သဵမ်ႈဝႃႈ ဝႃႈၼႃႇ မေႃႁွတ်ႈၵွၼ်ႇၵျေႃႇ ပႆတွမ်တမ်းသွႆး ၸင်ႇႁႂ်ႈပေႃးလႆႈမႃးမူၼ်ႈမႃးၵျေႃႇ ၵေႃႇပျေႃႇသႃႇယႃႇ ဝၼ်းၸဝ်ႈလၢတ်ႈၸႂ်မုၼ်ၵျွင်း ပေႇတၵၢတ်ႈမၼ်းၵျေႃႇ ၼႃႇၼႃႇ ဝဵင်းမဵဝ်းၵုင်းလူင်ၼွင်ၼေႃႈၼေႃႈ။ ၼႆတႄႉ ဝၼ်းၼင်ႇဝႃႈ ၸႃႉၸႂ်ႉမႄႈထဝ်ႈ မႄႈၼၢႆးၶဝ် ၸႃႉၸႂ်ႉၼႆ ၼႆၵေႃႈဝႃႈၼႃႇ မႃးထွမ်ႇဢႃႈ လႄႈငိၼ်းၵေႃႈ သၶိၼ်ၼႃႇၶႃႈၵွၼ်ႇ ၵျေႃႇဝၼ်းယင်းသူၸဝ်ႈၸူမ်းသူင် ၶိုၼ်းၼႆၸႂ်ၵေႃႈ မီးလွင်ႈဝူမ်ႈယွၵ်ႇဝူမ်ႈသႃႇလိူတ်ႈတွၼ်း ႁဵတ်းတႄႉမၼ်းပဵၼ်လွင်ႈၵႂၢမ်းဢွၼ်ႇတွၼ်ႈၶႅၵ်ႇၸဝ်ႈပီႈၼွင်ႉဝႃႈ ႁွင်ႇတႂ်ႈဝႃႈ ဢဝ်မႃးပျေႃႇၵၢင်ဝၢင်းႁိူၼ်းဝၢၼ်ႈၶၢၼ် ပျႃးၵႂၢမ်းဝၢၼ် ဢဝ်ၵေႃႈၶၢၼ်လၢတ်ႈၼႄပုၼ်ႈၽွၼ်းတွၼ်ႈတၢင်း ၵျေႃႇၵေႃႈပျေႃႇ ၼႄပီႈၼွင်ႉပွင် ႁူမ်ႈသၢဝ် ႁူဝ်ၸၢၼ်ႈၼၢင်းၼုမ်ႇဝႃႇ သၼွင်ၸႃႉၸိူဝ်းၼၼ်ႉၼေႃႈၼႃႇ ပေႃးဝႃႈ ဢဝ်ၵႂႃႇၵေႃႈပႅင်းၵေႃႈ ဝၼ်းယိူင်းၵွၼ်း သင်ႇသွၼ်ပွၼ်ႈၼၢင်းသၢဝ်ၶဝ်ၼႃႇၼႃႇ။ ၸင်ႇဝႃႈၼႆတႄႉ ႁဝ်းၵေႃႈလၢတ်ႈၼႄၵၼ်ၼႆၵေႃႈ ၼၢင်းၵေႃႈတၢၼ်ႇပွင်ႇ ဢလူႇမွၵ်ႇဢမ်ႇသုၵ်ႈ မီးလုၵ်ႈဝႃႈယၢပ်ႇပႃးၼေႃႈ ၼၢင်းၼေႃႈၼႆႉ။ ၵေႃႈပေႃးမီးၽူဝ်ၼႆၵေႃႈ ၸင်ႇမူႇ မူႇႁၵ်ႉၸဝ်ႈ မူႇႁၵ်ႉၽူဝ် ႁၵ်ႉလုၵ်ႈ ႁၵ်ႉလၢင်းဝႃႈ ၵႂႃႇၵၢၼ်ၵႂႃႇၵျွင်းဝႃႈ ၵူၼ်းၼႆႉ ဝၢင်းၵေႃႉ ပေႃးမႂ်ႇ 8 ၶမ်ႈ လွင်ႈ 8 ၶမ်ႈ ၽိတ်းၵၼ်ၵေႃႈ မီးၵႂႃႇႁႃၵျွင်း။ ၸင်ႇဝႃႈ ၸႃႉၸိူဝ်းမီးႁိူၼ်းၵေႃႈ တွင်းဝႆႉၵႂႃႇၼႃႈ၊ ၸႃႉၸိူဝ်းမီးႁိူၼ်းၶဝ်ၵေႃႈ ထွမ်ႇဝႆႉၵႂႃႇၼႃႈၼႃႈ။ ဝၢင်းၵေႃႉ ပေႃးမႂ်ႇ 8 ၶမ်ႈ လွင်ႈ 8 ၶမ်ႈဢႃႈၼႃႈ ၶႂ်ႈပၼ်မဵင်းၵႂႃႇၵျွင်း ၵႂႃႇႁႅမ်ႉၵႂႃႇၵျွင်း ႁဵတ်းၼႆၵႂႃႇၼေႃႈ ၵမ်ႈပွမ်ႇၸၢမ်ဢၵႃးၼေႃႈ။ ၸႃႉၵဝ်ထၢင်ႇဝႃႈ မိူဝ်ႈထၢင်ႇၵဝ်ၼႆႉၵေႃႈ ဢမ်ႇပဵၼ်တႃႇလႃႈလႃႈ ၽၢၼ်ၶီႈပေႃးၶဵဝ်ဝႃႈပီႈၼေႃႈ။ ၸင်ႇဝႃႈ ထွမ်ႇၵၼ်လႅင်းလႅင်းလႄႈၼႃႈ မႄႈယူႇသၢင်ႈ ၵွင်တွင်ၸမ်မႆႉႁုင် ဢၼ်လူမ်းပတ်ႉထွၼ်ဝႆႉ ၸဝ်ႈလဵဝ်လဵဝ်ဢိူဝ်ႈ။ ၶိုၼ်းၼႆႉ တႃႇမႃးတွင်းလူး ႁဝ်းပီႈလွင်ႈပဵၼ်ပၼ်ၼၢင်း ၸွင်ႇၼႆႉတႄႉ ဝၼ်းၼင်ႇ တႃႇၼတႃႇသ ပိူၼ်ႈဝႃႈဝႃႈၼႃႇၼေႃႈၼႆႉ ႁဵတ်းတႃႇၼသယ တႃႇၼသႃႇမိ ဢိတိ ၽၵဝႃႇ ၽြႃးၸဝ်ႈႁေႃးဝႆႉမၼ်ႈမၼ်ႈ ၶမ်ႈဢပွမ်ၸၢမ်ပွင် ပေႃးၵႃႈမဝ်ၵေႃႈ ၸွင်ႇပိၼ်ႇပၼ်လွင်ႈၶိူဝ်းလူႇၶိူဝ်းထၢပ်ႈၶိူဝ်းသႃတႄႉၵႂႃႇၼေႃႈ။ ၸဝ်ႈလႆႈတႄႉလၢတ်ႈၵႂႃႇ ႁႃၵၼ်ႁႂ်ႈၵွမ်ႈလၢတ်ႈၵႂႃႇ ၵႂၢင်ႈဝႃႈ ဢမ်ႇႁၢင်ႈၵႂႃႇထူဝ်း လွင်ႈမူၼ်ႈၵႂၢမ်းၵႂႃႇတၼ်း တၼ်းလူင်ၼူၼ်းဢၢင်ႈၼႃႇ လီလိုဝ်ႈတမ်းၵႂႃႇၼမ်ၵႂၢမ်း ယၢမ်ႈထၢမ်ႁွင်ႉပဵၼ်မႃး ၼႆၵေႃႈတၼ်းတၼ်း ယႃႇယႃႇ ၵႃႈၼႆႉၵေႃႈ တၼ်းလီလီဝၢင်းၶျႃး ၼေႃႈ လုၵ်ႈႁၵ်ႉၸဝ်ႈသႃႇဝႃႇသႃႇ တေႃႇၵေႃႈပျေႃႇဝႃႈပျေႃႇပျေႃႇ သႃႇထုၸွၼ်ႇတွၼ်းတၢင်းလူႇ တေလိုဝ်ႈဝၢင်းပူင် တေလိုဝ်ႈဝၢင်းပူင်ယဝ်ႉၼေႃႈ။ ဢဝ်မႄႈလႃႈ ပဵၼ်ၶႃႈလုၵ်ႈ၊ ဢဝ်မႄႈၸဝ်ႈ လႆႈပဵၼ်ငဝ်ႈႁိူၼ်း၊ ဢဝ်မႄႈႁၢင်ႈလီ ၶီႇၸႂ်မိူဝ်ႈၵႂႃႇၵႃႈ၊ ဢဝ်မႄႈႁၢင်ႈၸႃႉ ၶီႇၸႂ်မိူဝ်ႈၵႂႃႇပွႆး၊ ဢဝ်တီႈမႂ်ႇ သႂ်ႇတီႈၵဝ်ႇ၊ ဢဝ်တီႈငၢႆႈ သႂ်ႇတီႈမေႃး၊ ဢဝ်ၶွင်ပိူၼ်ႈႁဵတ်းႁၢင်ႈ ၸဝ်ႈပိူၼ်ႈယူႇတႂ်ႈလၢင်ႈ လွမ်တူၺ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢုမ်ႇၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၶုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် တီႈမၢၵ်ႇႁူဝ်ၸႂ် လႆႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် လႆႈသျႄးပၼ် လွင်ႈၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၽႃႇသႃႇသႃႇသၼႃႇ ၸၢမ်ႇထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်ႈ တေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇသေလူး။ ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇမႄးဝႆႉ ယဵၼ်ၸႂ် ႁႂ်ႈလွတ်ႈတၢင်းဝဵၼ်း ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမႂ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႈၽီလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်းမွင်းယၢမ်းမႅတ်ႈယဝ်ႉၶႃႈ တီႈငဝ်းၶၢဝ်းၼႃႇလီႇၵွင်းမွင်းယၢမ်းမႃး ႁူပ်ႉထူပ်းထိုင်ၺႃးၼမ်ၵႂၢမ်း ၵႂၢမ်းလွင်ႈၶူင်းၶွင်ၸၢႆးသၢင်ႇၵွၼ်ႇ လေႃႇမုၼ်တူၼ်ၸႂ်ပၼ် သဵင်ၵွင်သဵင်မွင်း ၵႂၢမ်းဢိၼ်ႁႄႉတႆႈသေလႄႈ လေႃႇမုၼ်တူၼ်ၸႂ်ပၼ် ၼမ်ၵႂၢမ်းပုၵ်ႉတီႈၼိုင်ႈ ၵႂၢမ်းမႃးလွင်ႈလီ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ ၶွင်ၶိူဝ်းတႆးႁဝ်းၶႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၵွပ်ႈပိူဝ်ႈဝႃႈ မၵ်ႉႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ်ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ဢူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၽိတ်ႈမွၵ်ႇလၢတ်ႈပၼ်ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၵေႃႈယဝ်ႉ ၸိူဝ်းၸႃႉၸွႆႈၵၼ်ထွမ်ႇယိၼ်းသိုပ်ႇသၢၼ် ပိုၼ်ၽႄပျႃးၼႄပၼ်ၵၼ် မွၵ်ႇလၢတ်ႈၼႄပၼ်ၵၼ် ယူႇတၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ပႃးၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၼဵၵ်းတီႈဝႃႈတိတ်းတၢမ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၶိူဝ်းတႆးႁဝ်းၶႃႈ တေယူႇလႆႈ ၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ႁူႉၸၵ်းပီႈၸေးဢယေးယႂ်ႇ ၽႃႇသႃႇ သႃႇသၼႃႇ ၽိင်ႈထုင်း ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ်သေလႄႈ လႆႈဢမျၢတ်ႈၼမ်ႉတွၼ်း ၵဵဝ်ႇလူၺ်ႈလွင်ႈတၢင်းၵႃႉတၢင်းၶၢႆၵေႃႈယဝ်ႉ လွင်ႈၼႃႈၵၢၼ်လင်ငၢၼ်း ႁူပ်ႉထူပ်းထိုင်ၺႃး ပေႃႈလဵင်ႉမႄႈလဵင်ႉၵေႃႈယဝ်ႉ လႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ လႆႈတိူဝ်းထီႇၵၼ်ၵေႃႈယဝ်ႉ ပၢႆပေႃး ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဵမ်ဝၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈလႄႈ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၸႃႇၵႃႇ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် ၵူၼ်းဢမျႃးတင်းၼမ် ၼႂ်းၽွင်းယၢမ်းဢွၵ်ႇဝႃႇ ပီသႃႇသၼႃႇ 2567 ဝႃႇၼႆႉၶႃႈ။ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵၢၼ်ယွၼ်းၵၼ်ႇတေႃး လိူၼ် 11 ပွႆးဢွၵ်ႇဝႃႇ ပီသႃႇသၼႃႇ 2567 ဝႃႇၼႆႉ တေလႆႈ တေဢဝ်မိူဝ်ႈလဵဝ်ၼႆႉ ဝၼ်းမိူဝ်ႈၼႆႉၵႂႃႇ တေႃႇပေႃးထိုင် လိူၼ် 11 လပ်း ယႃႇပေႁႂ်ႈပူၼ်ႉလိူၼ် 11 လပ်း တႃႇႁဝ်းတေၵႂႃႇယွၼ်းၵၼ်ႇတေႃး ယွၼ်းၵၼ်ႇတေႃး တေႃႇပေႃႈတေႃႇမႄႈ ပေႃႈၵိူဝ်ပေႃႈမႄႈၶွင်ႁဝ်း ၼၼ်ႉပိူၼ်ႈႁွင်ႉဝႃႈ ၽြႃးၼႂ်းႁိူၼ်း။ တေလႆႈၵၼ်ႇတေႃးပေႃႈမႄႈဢွၼ်တၢင်း ၵၼ်ႇတေႃးပေႃႈမႄႈယဝ်ႉ ၵၼ်ႇတေႃးတေႃႇၵုင်ႇၽြႃးတြႃးသင်ႇၶႃႇ ၽြႃးတြႃးယူႇၼႂ်းႁိူၼ်းၼႄႇ။ ၵႂႃႇၵၼ်ႇတေႃးတီႈၵၢၼ်တီႈၵျွင်းၼႄႇ ၵၼ်ႇတေႃးတေႃႇတေႇဝတႃႇ သြႃႇသမႃး ၽူႈမီးၵုင်ႇမီးမုၼ်ႁဝ်းၶႃႈၼႄႇ တီႈပိူၼ်ႈပဵၼ်မေႃသွၼ်ၸဝ်ႈၶူး ယၢမ်ႈပၼ်ပိင်ႇၺႃႇတၢင်းႁူႉတၢင်းမေႃ ယၢမ်ႈၸွႆႈထႅမ်ၵမ်ႉထွၵ်ႈတေႃႇႁဝ်းၼႄႇ သြႃႇသမႃးၼႂ်းဝၢၼ်ႈၼႂ်းၼႃးၼႄႇ ပေႃႈလဵင်ႉမႄႈလဵင်ႉၼႄႇ ၸႃႉၸိူဝ်းၼႆႉ မႄႈပႃႈပေႃႈလုင်း ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်းႁဝ်း ၸႃႉၸိူဝ်းၼႆႉ ၸိူဝ်းၸႃႉပိူၼ်ႈမီးၵုင်ႇမုၼ်တေႃႇႁဝ်း ၵၢၼ်ယွၼ်းၵၼ်ႇတေႃး တေဢဝ်လိူၼ် 11 လွင်ႈ 1 ၶမ်ႈ ဢမ်ႇလီပူၼ်ႉလိူၼ် 11 လပ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉလိူၼ် 11 လွင်ႈ 1 ၶမ်ႈယဝ်ႉ လိူၼ် 11 ၵေႃႈပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းႁူပ်ႉထူပ်းထိုင်ၺႃး ၼႂ်းဝၼ်းတီႈ 31 ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 31 ၼႂ်းဝၼ်းသုတ်းသဵင်ႈလိူၼ် ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းၼၼ်ႉတေၺႃး လိူၼ် 11 လပ်း ပဵၼ်ၼင်ႇၼႆၶႃႈ။ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ပၢႆပေႃႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူႇလမ်းတူဝ်၊ ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈတၢင်ႇၵူမ်ႈ ၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃးၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ပႃႇရမီႇၵုသူဝ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်သေတႃႉၼႆၵေႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈ ပၼ်ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈယွၼ်းၵၼ်ႇတေႃးၵၼ် ၶဝ်ႈမႃးတၢင်းမၢႆၽူင်းၵေႃႈယဝ်ႉ ၸိူဝ်းၸႃႉလႆႈမႃးယွၼ်းၵၼ်ႇတေႃး ထိုင်တူဝ်ထိုင်ႁိူၼ်းထိုင်ယေးၵေႃႈယဝ်ႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈပၼ်ၵူႈၸဝ်ႈၵူႈပႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢၼ်တီႈမၼ်းတေပဵၼ်တၢင်းသၢၼ်ၶတ်းႁႄႉၵင်ႈ တၢင်းလီတၢင်းမျၢတ်ႈ တႃႇဝုၼ်ႇပုၼ်ႈၽွၼ်းပၢၼ်ပဵၼ်ၵူၼ်း ပိတ်ႉၸုပၼ်ႇ ဢၼႃႇၵၢတ်ႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိုမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈၵေႃႈယဝ်ႉ ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼပ်ႉယမ်ၵုင်ႇၵုၼ်းမုၼ်ငဝ်း သြႃႇသမႃးၶူးဝႃးၸဝ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃရတၼႃႇၵႅဝ်ႈၸဝ်ႈတင်းသၢမ်ပႃး တင်းၵုင်ႇၽြႃးတြႃးသင်ႇၶႃႇ ၼပ်ႉယမ်ၵူဝ်းၵႂၢႆႇ တေႃႇပေႃႈတေႃႇမႄႈ ႁႃၽွင်းယၢမ်းတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း တေႃႇပေႃႈမႄႈ ၼႂ်းၵႄႈၵၢင်ၵမ်ႇၽႃႇလေႃးၵ ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ႁႂ်ႈလီႁႂ်ႈၵျႃႉ ႁႂ်ႈမၢၵ်ႈ ႁႂ်ႈမၢၵ်ႈ ႁႂ်ႈမီး ႁႂ်ႈတူဝ်ႈ ႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ဢၼ်ဝႃႈၼၼ်ႉ ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်ပၼ်ယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈပဵၼ်ၽူႈမီးသိၼ် ႁႂ်ႈပဵၼ်ၽူႈမီးသမႃႇထိ ႁႂ်ႈပဵၼ်ၽူႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ် ၶိုၼ်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းႁၵ်ႉတၢင်းပႅင်း တၢင်းယူႇလီမၢၵ်ႈမီး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်းတွၼ်း ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယႃႇပေလႆႈပႅတ်ႉ ယႃႇပေလႆႈတႅၵ်ႇယၢႆႈ ယႃႇပေလႆႈမေႃးမေးၵၼ်သေလႄႈ ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ လူင်းဢလၢင်းလႂ်ၵေႃႈ ႁႂ်ႈမီးမၢၵ်ႈမီးတူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽၢၵ်ႇ ဢၢင်းၽိူၵ်ႇဢၢင်းၶၢဝ် လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၵူႈပၢတ်ႈပၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႈ ၼႃႈမေႃယုမ်ႉၵၼ်သေလႄႈ ပၢၼ်ပဵၼ်ၵူၼ်းၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၵႂႃႇလွင်းသွမ်း ဝၼ်းၽြႃးလူင်မိူင်း ၼႂ်းဝၼ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ ဢၼုမေႃးတၼႃႇသႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ လႆႈလွင်းသွမ်းပီၼႆႉ လႆႈၵုသူဝ်ႇသွင်တူပ်ႉၶႃႈ။ တူပ်ႉၼိုင်ႈ လူႇဝႆႉၸွမ်းၵၢၼ်ၸွမ်းၵျွင်း ၸဝ်ႈသင်ႇၶႃႇရႁၢၼ်း သြႃႇသမႃး သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် ၽၢႆႇသင်ႇၶႃႇ ၽၢႆႇတၵႃႇ ပိူၼ်ႈၵေႃႈတေလႆႈဢဝ် ၶဝ်ႈႁႅင်ႈၽၵ်းႁႅင်ႈ ၶဝ်ႈသၢၼ် ၶဝ်ႈမုၼ်းၼမ်ႉၼူမ်း ၵႂႃႇၸႃႇၵ ၸႅၵ်ႇမႅင်ႇၽႄ ၸွႆႈထႅမ်တေႃႇ ၸိူဝ်းၸႃႉပိူၼ်ႈႁူပ်ႉထူပ်းၽေး ၼႂ်းၵမ်ႇၽႃႇလေႃးၵ ပီႈၼွင်ႉႁဝ်းၶႃႈ။ ႁဝ်းၵေႃႈလႆႈၵုသူဝ်ႇသွင်တူပ်ႉ သႃႇထု ဢၼုမေႃးတၼႃႇၸွမ်း ၵူႈၸဝ်ႈၵူႈပႃး။ ပၢႆပေႃးဢၼုမေႃးတၼႃႇသႃႇထုၸွမ်းလႄႈ ၸူမ်းသိူဝ်းၸွမ်းၶႃႈ။ မွင်ၵေႃႉလႆႈၽူဝ်ဢၵျၢင်ႉမႂ်ႇ မွင်ၵေႃႉလႆႈမေးဢၵျၢင်ႉမႂ်ႇ ပွင်ႇဝၢႆးႁၢင်ႈ ပေႃႈၸေးလေး မိူဝ်ႈပူၼ်ႉမႃး မၼ်းၵိၼ်လဝ်ႈသူႇယႃႈမိူၵ်ႈလိူင် ပေႃႈၸေးလေး။ တႄႇမိူဝ်ႈမၼ်းလႆႈထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး မၼ်းလႆႈပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵျၢင်ႉယွၵ်ႇၸိူဝ်းၼႆႉ မၼ်းပႅတ်ႈသဵင်ႈဢဝ်ဝႃႈ သီႇလိၵ်ႈ မေႃႈယႃႈ သုရႃႇ ပီႇယႃႇ ၼမ်ႉမဝ်း မၼ်းယၢၼ်ၵႆသဵင်ႈဢဝ် ပေႃးၸေးလေး ၼၼ်ႉလူး ပိူၼ်ႈလႆႈၽူဝ်ၵျၢင်ႉမႂ်ႇၵူၺ်းၼႃႇ ၵေႃႉၵဝ်ႇၼၼ်ႉၼေႃႈ။ လႆႈၽူဝ်တီႈပဵၼ်ၵျၢင်ႉမႂ်ႇ တီႈမူတ်းသႂ် ၸႂ်ၸႅတ်ႈၸႅင်ႈ တၢင်းလႅင်းပၢင်ႇသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်မၼေႃးၵၢမ်ႇ တၢင်းႁတ်းႁၢၼ် ယူႇၼႂ်းမၢၵ်ႇႁူဝ်ၸႂ်ယဝ်ႉ။ ၵမ်းၼၼ်ႉၵေႃႈ တၢင်းႁဵတ်းၵေႃႈလီယူႇ တၢင်းလၢတ်ႈၵေႃႈလီယူႇ ယၢမ်ႈလႃႇထ ၵိၼ်ႁင်းပေႃႈႁင်းမႄႈ ႁင်းပီႈႁင်းၼွင်ႉ ႁင်းလုၵ်ႈႁင်းလၢၼ် ထုပ်ႉပေႃႉႁႅမ်ငႅၼ်းယူႇတႃႇသေႇ ၸိူဝ်ႉၸၢတ်ႈပႅတ်ႈလႆႈ ဢၼုမေႃးတၼႃႇ သႃႇထုၸွမ်း ၶတ်းၸႂ်ၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးမွင်ၵေႃႉၵေႃႈ မိူဝ်ႈပူၼ်ႉမႃးၵေႃႈ လႆႈမီးမေး တီႈဢမ်ႇႁၵ်ႉလုၵ်ႈႁၵ်ႉလၢင်း တီႈဢမ်ႇလူလွမ်လုမ်းလႃးႁိူၼ်းယေး ဢမ်ႇလုမ်းလႃးပီႈၸေး ၸႃႉၸိူဝ်းၼႆႉ မိူဝ်ႈလဵဝ် ဢလူဝ်းလူဝ်း ပိူၼ်ႈႁၵ်ႉၽူဝ် ႁၵ်ႉလုၵ်ႈ ႁၵ်ႉလၢင်း ႁၵ်ႉပီႈ ႁၵ်ႉၼွင်ႉ ႁၵ်ႉပေႃႈ ႁၵ်ႉမႄႈ လူလွမ်လုမ်းလႃးႁိူၼ်းယေး ပတ်းပတ်းၽဵဝ်ႈၽဵဝ်ႈ မူတ်းမူတ်းသႂ်သႂ် ၸႂ်ပိူၼ်ႈၼႆႉ တႃႇတေၵူတ်ႉတေႃႇ တႃႇတေသိူင်ႇၵိၼ်သိမ်းၵိၼ် တေႃႇလုၵ်ႈတေႃႇၽူဝ်ၼႆႉ ဢမ်ႇမီးဢႃႉ။ ၼႆႉပိူၼ်ႈၵေႃႈလႆႈမေးတီႈပဵၼ်ၵျၢင်ႉမႂ်ႇ သႃႇထု ဢၼုမေႃးတၼႃႇၸွမ်းၼေႃႈ။ ႁဝ်းမူၼ်ႉမေးလႆႈ ႁဝ်းၽိတ်းပိူင်ႁိူင်းၵိူင်းၵႂႃႇယဝ်ႉ ႁဝ်းႁူႉၸၵ်းၵိလိတ်ႈၵႄႈၶႆမူၼ်ႉမေး ၼၼ်ႉပိူၼ်ႈႁွင်ႉဝႃႈၵူၼ်း။ ၵူၼ်းႁဝ်းမီးၵႃႇယ ဝၸီႇ မၼေႃးၵမ်ႇ ၵိရိယႃႇပၢၼ်ပဵၼ်ၵူၼ်း ႁဝ်းမီး 32 ယိူင်ႈ 32 ပိူင်ၶႃႈ။ ႁဝ်းၶႃႈဢမ်ႇၸႂ်ႈသတ်းတိရိတ်ႉသၢၼ်ႇ ၵွပ်ႈပိူဝ်ႈဝႃႈ ၶိူဝ်းတႆးႁဝ်းၶႃႈ ၵိူတ်ႇမႃးႁူပ်ႉထူပ်းထိုင်ၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်ၼင်ႇၼႆၼေႃႈ။ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈ။ ႁဝ်းၵိလိတ်ႈၵႄႈၶႆမူၼ်ႉမေးယဝ်ႉ ၽႂ်လႂ်လႃႇ တေလႆႈတဵတ်ႈယဵၼ်ၶိုၼ်ႈယႂ်ႇတူဝ်ႈတွၼ်း ၵေႃႉတူဝ်ၵေႃႉတီႈ ၵိလိတ်ႈၵႄႈၶႆမူၼ်ႉမေးၼၼ်ႉၼေႃႈ။ ႁဝ်းၵေႃႈတေလႆႈႁူပ်ႉထူပ်းတၢင်းႁိူင်းပိူင်းသႂ် ႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႂ်ႈႁုပ်ႈသိမ်းဢဝ်။ တူၺ်းဢဝ်ၶႃႈ ၸိူဝ်ႉၸၢတ်ႈပိူၼ်ႈဢဝ်လေႃးၽ ဢွၼ်ႁူဝ်ထူဝ်းတၢင်း တူၺ်းဢဝ်လႄႈ ငိုၼ်းၶမ်းတီႈငိတ်ႈပိူၼ်ႈမႃး မၢပ်ႇမႂ်ဢဝ်ပိူၼ်ႈမႃး ၸွင်ႇပိူၼ်ႈလႆႈၸႂ်ႉ ၸွင်ႇပိူၼ်ႈလႆႈၸမ်ႉ ၸွင်ႇပိူၼ်ႈလႆႈႁပ်ႉၶၢမ်ႇ ဢမ်ႇလႆႈၸႂ်ႉ ဢမ်ႇလႆႈၸမ်ႉ ဢမ်ႇလႆႈႁပ်ႉၶၢမ်ႇၶႃႈ။ ႁၢင်ႈၽၢင်ၵူၼ်း ႁၢင်ႈလီလႅပ်ႈလဝ်း ၸႂ်ဢမ်ႇလဝ်းလူး ပီႈၼွင်ႉႁဝ်းၶႃႈ။ ၸႂ်ၼၼ်ႉ တေပႅတ်ႉတေလႅၼ်ဢဝ်ပိူၼ်ႈ လေႃးၽ တေႃးသ ဢွၼ်ႁူဝ်ထူဝ်းတၢင်း ၵမ်းလိုၼ်းသုတ်းၵေႃႈ ဢုၵ်ႉၸႃႇပိတ်ႉၸေးငိုၼ်းၶမ်း တီႈႁဵတ်းမႃးႁႃလႆႈ ဢမ်ႇလႆႈၸႂ်ႉ ဢမ်ႇလႆႈၸမ်ႉသေလႄႈ ႁပ်ႉၶၢမ်ႇဝူတ်ႈၵၢမ်ႇတူဝ်ၸဝ်ႈၵဝ်ႇၵေႃႈ လႆႈၵႂႃႇယူႇၼႂ်းထွင်ႇၼႂ်းၶွၵ်ႈၵၼ်။ ဢၼ်ၼႆႉၵေႃႈ ပဵၼ်သဵတ်ႈၸႃႇတြႃး ထႅင်ႈမဵဝ်းၼိုင်ႈ တီႈႁဝ်းႁၼ်ယဝ်ႉဝႃႈ ႁၢင်ႈၽၢင်တြႃး တၢင်းသိုဝ်ႈၵိၼ်မူတ်း ၵူတ်ႉၵိၼ်မိုင် ၸႂ်ႉလႆႈယူႇတႃႇသေႇ ၵႂၢမ်းပူႇၵႂၢမ်းၼၢႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 18 လိူၼ် ပီႈၼွင်ႉတႆးႁဝ်းၶႃႈ လိူၼ် 11 လွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်ႈမႃးထိုင်ႁိူၼ်းထိုင်ယေး တေႁဵတ်းႁႂ်ႈၽိတ်ႈၸေးၼမ်ၶိုၼ်ႈ တူဝ်ႈတွၼ်းၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ လိူၼ် 11 ၼၼ်ႉ ဢမ်ႇဝႃႈ 11 မႂ်ႇ 11 လွင်ႈၵေႃႈယဝ်ႉ ပွင်ႇဝႃႈပဵၼ်လိူၼ်မႃႉၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တီႈၸႃႉႁဵတ်းလႄႈ ၵေႃႈတၢင်ႇပုၵ်ႉတၢင်ႇႁူပ်ႉထူပ်းထိုင်ၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆး ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်ႉၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီ တေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ၵွပ်ႈပိူဝ်ႈဝႃႈ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႇၼိုင်ႈပႃး ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ။ ႁဝ်းယုၵ်ႉၶၢႆႉၵႂႃႇယဝ်ႉ ၵႃႈလႆႈႁူပ်ႉၽေး ဢုပၢတ်ႈယႂ်ႇ ဢုပၢတ်ႈလူင် ပိူၼ်ႈလႄႇၵၼ်ၶႃႈၼေႃႈ။ ၶၢႆႉတီႈယူႇတီႈၵိၼ်မိူဝ်ႈၼႆႉ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ။ မိူဝ်ႈၼႆႉပဵၼ်ၽီၵိၼ်မႃဢေႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသတေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသဵတ်ႈၸႃႇ ဢမ်ႇလီပၼ်ၵတိသဵတ်ႈၸႃႇၵၼ်ဝႆႉ ဢမ်ႇပဵၼ်ပုၼ်ႈၽွၼ်းလီ တင်းသွင်ပႃႈသွင်ၽၢႆႇ ၸႃႉၸိူဝ်းၼႆႉလီငိူင်ႉဝႄႈ။ ၵူၺ်းၼႃႇဝႃႈ တႃႇတီႈမၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၸိူဝ်းၸႃႉဢဵၼ်းဢၢၼ်းတီႈတေတႄႇၼႃႈႁိူၼ်း ၵူပ်ႉၵူႈႁဵတ်းပွႆးပၢင်ၶႅၵ်ႇ ၼႂ်းလိူၼ် 12 ၼႆႉၵေႃႈ မိူဝ်ႈၼႆႉၵႂႃႇတူၺ်း လွင်ႈၶူဝ်းလဵင်းဝႃႈ လွင်ႈၶွင်ၽၢၵ်ႇၶွင်တွၼ်း လွင်ႈဢေႃႇၸႃႇဢႃႇႁႃႇရတၢင်းၵိၼ် တႃႇတီႈတေလဵင်ႉၼႂ်းပွႆးပၢင်ၶႅၵ်ႇ မိူဝ်ႈၼႆႉၶႅမ်ႉၼႃႇလွင်ႈၼႆႉ ၵွပ်ႈပိူဝ်ႈတၢင်းႁိူင်းပိူင်းသႂ် ၽႃႇတီႇသႅင်ၶီႈတူၵ်းသႂ်ႇၼင်ႇပၢတ်ႇသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်းၵေႃႈ ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႇၵဝ်ႇ တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈထလိထေႃးယၢမ်း ယၢမ်းတေၸႃႉၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပွႆႇၵူႈပွႆႇႁိမ် မိူဝ်ႈၼႆႉလွင်ႈၼႆႉလႆႈလီၶႃႈ။ ၶွၼ်ႇၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ။ မၢၵ်ႇမူင်ႈ မၢၵ်ႇၸွၵ်း မၢၵ်ႇဢူဝ် မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇရၢင်း မၢၵ်ႇမူႉ မၢၵ်ႇဝုၼ်း တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃႇလႃႇ ၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႈၸၢင်းလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈပဵၼ်ဝၼ်းဢမရိသၸုၵ်ႈၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ယွၼ်းတၢင်းၸွႆႈထႅမ်တေႃႇၽူႈယႂ်ႇၵူၼ်းလူင်။ မိူဝ်ႈၼႆႉပဵၼ်ပုၼ်ႈၽွၼ်းလီ ပဵၼ်ဝၼ်းၼၼ်ႇတႃႇတိထိထႅင်ႈ။ တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ပိုတ်ႇၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉၼႃႇလွင်ႈၼႆႉ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းရႃႇၸႃႇ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ မိူဝ်ႈၼႆႉ ပၢႆဢမ်ႇပေႃးၸိူဝ်ႉၸႃႉ လႆႈဢဝ်ငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈသိုဝ်ႉသႅင်သိုဝ်ႉၶမ်း မိူဝ်ႈၼႆႉၵေႃႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈၼွင်တႃႉမႆႈၸႂ်ၸွမ်း ပီႈၼွင်ႉတႆးယူႇၵေႃႈ ၸိူဝ်ႉၸႃႉသိုဝ်ႉၶမ်း ၸိူဝ်ႉၸႃႉသိုဝ်ႉလူတ်ႉလႃးၵႃးၶီႇ ၸိူဝ်ႉၸႃႉသိုဝ်ႉတီႈလိၼ်တီႈႁိူၼ်းတီႈယေး တီႈတၢၼ်ႇၽူဝ်းၵႃႈၶၼ်မၼ်းယႂ်ႇလူင်ၼႃႇ ၸႃႉၸိူဝ်းၼႆႉ ဢၼ်ႁူဝ်သွင်ႁူဝ်သႅၼ်ႁူဝ်လၢၼ်ႉၵၼ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ မွင်ၵေႃႈဢမ်ႇပွင်ႇၸႅင်ႈလႅင်းလီၼႆလႄႈ ၵိုင်ႉၵၢင်ႉၵႃႈလိူတ်ႈၵႃႈလၢတ်ႈၵႂႃႇၺႃးပိူၼ်ႈလႅၼ် ပိူၼ်ႈဢဝ်ၶွင်တူႉၶွင်တႄႉ ဢဝ်ၶွင်ၽူႈလၵ်ႉၵူၼ်းၸူၼ်မႃးလႅၼ်ၶၢႆပၼ်ႁဝ်း ၸႃႉၸိူဝ်းၼႆႉ ယႃႇပေလိုမ်းၼႃႈ ပီႈၼွင်ႉတႆးႁဝ်းၶႃႈ။ ႁဝ်းဢမ်ႇမီးပၢႆးႁူႉပၢႆးမေႃ လွင်ႈသိုဝ်ႉလွင်ႈၶၢႆလွင်ႈၼႂ်ၼႆၵေႃႈ တွင်ႈထၢမ်ၵေႃႉတီႈပိူၼ်ႈပွင်ႇၸႅင်ႈလႅင်းလီၼႂ်းလွင်ႈၼၼ်ႉ။ ႁဝ်းတေသိုဝ်ႉၶမ်း ႁဝ်းသိုဝ်ႉၼင်ႇႁိုဝ် ၼင်ႇႁိုဝ်ႁဝ်းတေဢမ်ႇၺႃးၶမ်းတူႉ ယႃႇပေဢထၢင်ႇဝႃႈ မၼ်းပေႃးမဵဝ်းလဵဝ်သေလႄႈ ဢထၢင်ႇယႂ်ႇတေႃႇပိူၼ်ႈ ၵမ်းလိုၼ်းသုတ်းမႃးၵေႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ်တေႃႇႁဝ်း။ ဢမ်ႇဝႃႈၶမ်းၵေႃႈယဝ်ႉ ႁဝ်းသိုဝ်ႉသႅင်ႇလႂ် ႁႂ်ႈပိူၼ်ႈဢွၵ်ႇဝႂ် ဢႃႇမၶၢမ်ႇဝႃႈ လႆႈသိုဝ်ႉတီႈသႅင်ႇပိူၼ်ႈ ႁၢင်ႈၽၢင်ၶမ်းမၼ်းပဵၼ်ႁၢင်ႈဢီႈသင် ႁၢင်ႈသတ်းတိရိတ်ႉသၢၼ်ႇဢီႈသင် ပဵၼ်ႁၢင်ႈၼူၵ်ႉယုင်းၼႄႇ ပိူၼ်ႈမီးလူး၊ ႁၢင်ႈမႃႉၼႄႇ ပိူၼ်ႈမီးလူး၊ ႁၢင်ႈၼၵႃးၼႄႇ ပိူၼ်ႈမီးလူး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉလွင်ႈၶမ်း ႁႂ်ႈပိူၼ်ႈမီးဝႂ်ဢႃႇမၶၢမ်ႇပၼ် မၼ်းၵေႃႈတေပဵၼ်ပုၼ်ႈၽွၼ်းလီၶႃႈ။ တီႈလိၼ် ႁဝ်းဢမ်ႇပႆႇႁၼ်ၼႃးလိၼ် မၼ်းယူႇတၢင်းလႂ် မၼ်းပဵၼ်ၼင်ႇႁိုဝ် တၢင်းၶဝ်ႈတၢင်းဢွၵ်ႇ ၸွင်ႇတႃမၼ်းမွတ်ႇ တီႈတႃမွတ်ႇၵေႃႈ ပွင်ႇဝႃႈ ဢမ်ႇမီးၵိဝ်ႇ ဢမ်ႇမီးတၢင်း တၢင်းပႆတၢင်းလူတ်ႉ ၶဝ်ႈၵႂႃႇႁႃၼႃးလိၼ်ႁဝ်းဢမ်ႇလႆႈ ၼၼ်ႉပိူၼ်ႈႁွင်ႉဝႃႈ တီႈတႃမွတ်ႇ ၸႃႉၸိူဝ်းၼႆႉ။ ၼႃးလိၼ်မၼ်းဢမ်ႇပဵၼ်သီၸဵင်ႇၼႃးမိူင်း ယူႇယဝ်ႉဢမ်ႇမီးတၢင်းမူၼ်ႈပျေႃႇ ႁဝ်းၵေႃႈတေလႆႈတွင်ႈထၢမ်တေႃႇ ၽူႈတီႈမီးပိင်ႇၺႃႇတၢင်းႁူႉတၢင်းမေႃ ၵွပ်ႈပိူဝ်ႈဝႃႈ ၵၢၼ်သိုဝ်ႉၼႃးလိၼ်ဢၼ်ဝႃႈၼၼ်ႉ ၼင်ႇပၢတ်ႈၼိုင်ႈၵေႃႈ ႁႂ်ႈမၼ်းပဵၼ် မီးတၢင်းသီၸဵင်ႇ ပိူၼ်ႈႁွင်ႉဝႃႈ သီၼႃးမိူင်း ယဝ်ႉၵေႃႈ မွင်တီႈၵေႃႈပဵၼ်ပႅတ်ႇၸဵင်ႇၼႃးမိူင်း ၵေႃႈလႆႈပဵၼ်ၼင်ႇၼႆၶႃႈၼေႃႈ။ ၵမ်ႈၼမ်ၼမ် ပိူၼ်ႈလႄႇၵၼ်သိုဝ်ႉတီႈ တၢင်းတီႈမၼ်းပဵၼ်သၢမ်ၸဵင်ႇတီႈလိၼ်ၼႃႇ ဢၼ်တႃႇတီႈတေသိုဝ်ႉ ဢၼ်ၼႆႉဢုပ်ႇၵၼ်တၢင်းလင်ဢဝ်ၶႃႈ။ မွင်မဵဝ်းပေႃးဢုပ်ႇတၢင်းၼႃႈၼမ်ၼႃႇ ၵမ်ႈပိူၼ်ႈၵေႃႈတေၸင်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး လွင်ႈသိုဝ်ႉလူတ်ႉလႃးၵႃးၶီႇၵေႃႈ မိူၼ်ၼင်ႇၵၼ်ၶႃႈ။ ႁဝ်းလူဝ်ႇဢဝ်မႃးႁဵတ်းဢီႈသင် တေမႃးႁဵတ်းႁႂ်ႈတၢင်းပဵၼ်ယူႇႁဝ်းလီၶိုၼ်ႈၼႄႇ ဢမ်ႇၼၼ် တေမႃးႁဵတ်းႁႂ်ႈႁဝ်းလႆႈယၢပ်ႇၸႂ်ၼႄႇ ၸႃႉၸိူဝ်းၼႆႉ ႁဝ်းၵေႃႈလူဝ်ႇမေႃတိူင်ႇပၢင်ႇၵၼ် ၽူဝ်လႄႈမေး မေးလႄႈၽူဝ် သိုဝ်ႉၵေႃႈသိုဝ်ႉတီႈမၼ်းဢမ်ႇပၼ်တၢင်းၶီၸႂ် ၶၢၼ်ၸႂ် ယၢပ်ႇၸႂ် ၼႂ်းၼႃႈႁိူၼ်းတူဝ်ၽႂ်ၸႂ်မၼ်း။ ဢၼ်ၼႆႉတွၼ်ႈဝႆႉၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမွင်ၵေႃႉ ၽူဝ်လႄႈမေး မေးလႄႈၽူဝ် ပီႈၼွင်ႉမႄႈၸူဝ်ႈသၼ်သၢႆး ၽူဝ်လမ်းမေးလမ်း ၽူဝ်ဢဝ်ၵႂႃႇႁဵတ်းၵၢၼ် မေးဢဝ်ၵႂႃႇၵႃႉၵႂႃႇၶၢႆ ဢၼ်ၼႆႉမၼ်းလႆႈငိုၼ်းတင်းသွင်ၽၢႆႇလူး ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇႁဝ်းတေၽိတ်ႈပၢင်းပုၵ်ႉၸေႃႇ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း တႄႉတႄႉမႃးတႆႈ။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ဝၼ်းၽြႃးလူင်းမိူင်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈ။ ၵူဝ်းၵႂၢႆးတႆႈ ၼႃႈၶဵင်ႇၽြႃး ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ ၼႃႈၸဝ်ႈမိူင်းလႆႈ။ ပၢႆဢမ်ႇပေႃး မိူဝ်ႈၼႆႉ ပိူၼ်ႈၵေႃႈတေဝႆႈၽြႃးၵၼ် တီႈၶဵင်ႇတၢင်ႇပုတ်ႈ ၵွပ်ႈပိူဝ်ႈဝႃႈ ပုတ်ႉထၵေႃးတမၽြႃး လႆႈၸႂႃႉလူင်းမႃးတီႈၶဵင်ႇတၢင်ႇပုတ်ႈ မႃးမဵတ်ႉတႃႇမင်ႇၵလႃႇပၼ် ၽူႈတီႈလႆႈၽိတ်ႈပၢင်းဢဝ်ၸဝ်ႈႁဝ်းၶႃႈ မႃးယူႇၸွမ်းႁိူၼ်းၸွမ်းယေးႁဝ်းၶႃႈ ၼင်ႇႁိုဝ် ၵႃႇယတူဝ်ၶိင်း တၢင်းယိင်းလႄႈၸၢႆး တၢင်းၽူဝ်တၢင်းမေး ဢုၵ်ႉၸႃႇပိၵ်ႉၸေႇ တၢင်းႁိူၼ်းယေး လုၵ်ႈလၢင်းလုၵ်ႈလၢၼ် တေမီးတၢင်းယူႇလီမၢၵ်ႈမီး တေမီးတၢင်းတဵတ်ႈယဵၼ် ၽေးၶဵၼ်တေဢမ်ႇလႆႈမႃးၸမ် ၵႃႇယတူဝ်ၶိင်း တၢင်းယိင်းလႄႈၸၢႆး မဝ်ႇၵႃး ဢုၵ်ႉၸႃႇပိၵ်ႉၸေႇ ႁိူၼ်းယေးႁဝ်းပႃး မၼ်းတေပဵၼ်ပုၼ်ႈၽွၼ်းလီ ၶိူဝ်းတႆးႁဝ်းၶႃႈ ဢွၵ်ႇဝႃႈၺႃး လိူၼ် 11 လွင်ႈ 1 ၶမ်ႈ ပိူၼ်ႈၵေႃႈတေပႃးၵၼ်ဝႆႈၽြႃး တီႈၼႃႈၶဵင်ႇတၢင်ႇပုတ်ႈ ဢၼုမေႃးတၼႃႇသႃႇထုၸွမ်းၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆးတႆႈ ၵႂႃႇတီႈၵျွင်း မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇၵူဝ်းၵႂႆႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ပေႃးယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးပုၵ်ႈၸေႃႇၵူဝ်းၵႂႆႇလႆႈတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ပိူၼ်ႈယူႇၼႂ်းၵႄႈၵၢင် သႅင်တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၶႃႈ ၸိူဝ်းၸႃႉတေတႆႈ ႁူမ်ၸူမ်းႁပ်ႉတွၼ်ႈ ဢဝ်ငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဝၼ်းၵိူတ်ႇၽူဝ် ဝၼ်းၵိူတ်ႇမေး ဝၼ်းၵိူတ်ႇလုၵ်ႈလၢင်းၼၢင်းမေးၼႆၵေႃႈ ႁဝ်းပုၵ်ႈၸေႃႇၵူဝ်းၵႂႆႇ ၽႆးၸပ်းတဵၼ်းတႆႈလႆႈ။ မိူၼ်ၼင်ႇဝၼ်းမိူဝ်ႈၽုၵ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉတေတေႃႉငိုၼ်းၶမ်း ပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း တေၸႃႉသိုဝ်ႉသႅင်သိုဝ်ႉၶမ်း ၸူႉတုမ်ႁွမ်ပွင်လွင်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼင်ႇႁိုဝ် ဢုၵ်ႉၸႃႇပိတ်ႉၸေး ငိုၼ်းၶမ်း တေၼမ်လိူင်ႇတွၼ်းၵႂႃႇၼႃႈ မိူဝ်ႈၽုၵ်ႈတႆႈလႆႈၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈလိမ်း မႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႂႆႇၶွင်တႄႉတႄႉလႆႈ တီႈလဵဝ်ၵူၺ်းၶႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႄလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိုင်ႈ ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ထွမ်ႇဢဝ်ၶေႃႈထမ်းၽြႃးပဵၼ်ၸဝ်ႈ ႁေႃးဝႆႉ မိူင်းၼိပ်ႉပၢၼ်ႇ ဢၼ်ဢမ်ႇၵိူတ်ႇဢမ်ႇတၢႆၼၼ်ႉ ဢမ်ႇၵႆမိူင်းၵူၼ်း မီးဝႆႉယူႇတီႈႁိမ်းတူဝ် မီးဝႆႉယူႇတီႈႁိမ်းၸႂ်။ ၽႂ်ၽႂ်မၼ်းမၼ်း လၼ်ႇၵၼ်သွၵ်ႈႁႃတူၺ်းဢဝ်။ ၽၢႆႇလင်ပူၼ်ႉမႃးယဝ်ႉလၢႆၸၢတ်ႈ ႁဝ်းလႆႈတုၵ်ႉၶယၢပ်ႇ ႁၢမ်ႁၢပ်ႇတူဝ်တူႈတူဝ်ၼဝ်ႈ ၽိူဝ်ႇၶိုၼ်းယၢၵ်ႈတူၺ်း ဢဝ်တြႃးသႂ်ႇတီႈၼႂ်းတူဝ် ဢဝ်တြႃးသႂ်ႇတီႈၼႂ်းၸႂ် ႁႂ်ႈမၼ်ႈႁႂ်ႈၵိုမ်း ဝၼ်းၶိုၼ်းပႂ်ႉထႃႈယၢမ်းတၢႆ သင်ၶႂ်ႈထူပ်း ၵႂႃႇထိုင်တီႈမိူင်းၼိပ်ႉပၢၼ်ႇ မိူင်းဢမ်ႇၸၢင်ႈၵိူတ်ႇၸၢင်ႈတၢႆ လူဝ်ႇလႆႈမီးသိၼ် တိုတ်ႉလႆႈလွင်ႈတၢင်းၵၢၼ်ၵိလေႇ ပီႈႁီႈလေႃးၵႃႉၶူင်းၵၢင် ႁဵတ်းၵၢၼ်တၢင်းလီၵုသူဝ်ႇ ၵူႈၸၢတ်ႈၸင်ႇၸၢင်ႈမိူဝ်းထိုင်။ သင်ႇၶႃႇ ၸဝ်ႈရႁၢၼ်းၶဝ်ၸဝ်ႈမီးသိၼ် ၽြႃးၸဝ်ႈ ပုတ်ႉထသႃႇသၼႃႇ တႃႇဢွၼ်ၽီလႄႈတၢင်းၵူၼ်း သွၵ်ႈႁႃသဵၼ်ႈတၢင်း မိူင်းၶမ်းၼိပ်ႉပၢၼ်ႇႁၢင်ႈလီ ဢၼိၵ်ႉၸၵူၼ်းလႄႈတၢင်းၽီ လီဢွၼ်ၵၼ်ႁွမ်မိုဝ်း သႃႇထုၸွမ်းၸဝ်ႈရႁၢၼ်းၵႂႃႇ။ ထွမ်ႇဢဝ်ၶေႃႈထမ်းၽြႃးပဵၼ်ၸဝ်ႈ ႁေႃးဝႆႉမိူင်းၼိပ်ႉပၢၼ်ႇ ဢၼ်ဢမ်ႇၵိူတ်ႇဢမ်ႇတၢႆၼၼ်ႉ ဢမ်ႇၵႆမိူင်းၵူၼ်း မီးဝႆႉယူႇတီႈၼႂ်းတူဝ် မီးဝႆႉယူႇတီႈၼႂ်းၸႂ် ၽႂ်ၽႂ်မၼ်းမၼ်း လၼ်ႇၵၼ်သွၵ်ႈႁႃတူၺ်းလႄႈ ၽၢႆႇလင်ပူၼ်ႉမႃးယဝ်ႉလၢႆၸၢတ်ႈ ႁဝ်းလႆႈတုၵ်ႉၶယၢပ်ႇ ႁၢမ်ႁၢပ်ႇတူဝ်တူႈတူဝ်ၼဝ်ႈ ၽိူဝ်ႇၶိုၼ်းယၢၵ်ႈတူၺ်း ဢဝ်တြႃးသႂ်ႇတီႈၼႂ်းတူဝ် ဢဝ်တြႃးသႂ်ႇတီႈၼႂ်းၸႂ် ႁႂ်ႈမၼ်ႈႁႂ်ႈၵိုမ်း ဝၼ်းၶိုၼ်းပႂ်ႉထႃႈယၢမ်းတၢႆ သင်ၶႂ်ႈထူပ်း ၵႂႃႇထိုင်တီႈမိူင်းၼိပ်ႉပၢၼ်ႇ မိူင်းဢမ်ႇၸၢင်ႈၵိူတ်ႇၸၢင်ႈတၢႆ လူဝ်ႇလႆႈမီးသိၼ် တိုတ်ႉလႆႈလွင်ႈတၢင်းၵၢၼ်ၵိလေႇ ပီႈႁီႈလေႃးၵႃႉၶူင်းၵၢင် ႁဵတ်းၵၢၼ်တၢင်းလီၵုသူဝ်ႇ ၵူႈၸၢတ်ႈၸင်ႇတေမိူဝ်းထိုင်။ သင်ႇၶႃႇ ၸဝ်ႈရႁၢၼ်းၶဝ်ၸဝ်ႈမီးသိၼ် ၽြႃးၸဝ်ႈ ပုတ်ႉထသႃႇသၼႃႇ တႃႇဢွၼ်ၽီလႄႈတၢင်းၵူၼ်း သွၵ်ႈႁႃသဵၼ်ႈတၢင်း မိူင်းၶမ်းၼိပ်ႉပၢၼ်ႇႁၢင်ႈလီ ဢၼိၵ်ႉၸၵူၼ်းလႄႈတၢင်းၽီ လီဢွၼ်ၵၼ်ႁွမ်မိုဝ်း သႃႇထုၸွမ်းၸဝ်ႈရႁၢၼ်းၵႂႃႇ လီဢွၼ်ၵၼ်ႁွမ်မိုဝ်း သႃႇထုၸွမ်းၸဝ်ႈရႁၢၼ်းၵႂႃႇ လီဢွၼ်ၵၼ်ႁွမ်မိုဝ်း သႃႇထုၸွမ်းၸဝ်ႈရႁၢၼ်းၵႂႃႇ။ ဢေႃးဝႃႇတတြႃး ၸၢႆးလိုၼ်းၶမ်း ၽူႈၶႅၼ်ႇၽူႈလူင်ႉလႅၼ်ႇ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ဝွၵ်ႈဝၢၵ်ႈလင်ႇၵႃႇၵပ်ႉယႃႇတႆး ဢွၵ်ႇမႃး တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈထွမ်ႇငိၼ်းၸွမ်းၵၼ်သေလႄႈ မၵ်းမၼ်ႈမၼ်ႈၵိုမ်းယူႇၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၼပ်ႉယမ်ၵူႈယမ် ၼပ်ႉယမ်ၵူႈၵၢႆႇ တေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၵုၼ်းမုၼ်ငဝ်း တေႇဝတႃႇ သြႃႇသမႃး ပေႃႈမႄႈ ၽူႈမီးၵုင်ႇမီးမုၼ်တေႃႇႁဝ်းၶႃႈၵႂႃႇသေလႄႈ ပႅၵ်ႉသမ်ႉဝႃႈ ဢွၵ်ႇဝႃႇသေတႃႉၼႆၵေႃႈ ႁဝ်းၶႃႈ ၸိူဝ်းၸႃႉပဵၼ်ပုတ်ႉထပရိသၢတ်ႈ သြႃႇတၵႃႇ သြႃႇတပႄးတပၢၼ်း ယႃႇပေလႆႈဝိၼ်ၵွင်လင်ပႅတ်ႈ ၵၢၼ်ၵျွင်းႁွင်ႈဝတ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသိၼ် ဝၼ်းၽြႃး ဝၼ်းၽိတ်ႈ မီးပွႆးမီးလၢမ်းၵေႃႈ လူဝ်ႇၸွႆႈထႅမ်တေႃႇၵၼ်သေလႄႈ ၶိုင်ပွင်ၼင်ႇႁိုဝ် ၵၢၼ်ၵျွင်းတေပဵၼ်တီႈပိုင်ႈဢိင်ဢႃးၵူဝ်း ၶွင်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵူႈၸၢတ်ႈၵူႈပၢၼ်ၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽူႈယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ႇၵႃႇႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ။ မူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင် ပီႈၼွင်ႉ ၵွင်းလူမ်း သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး လုၵ်ႉတၢင်းၵွင်းလူမ်းမႃး ပူၼ်ႉႁူင်းယႃမႃး တီႈယူႇၽၢႆႇသၢႆႉမိုဝ်းၼႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသူၺ်ၶႃႈ ယူႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈထဝ်ႈ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼၢမ်ႇၵၢမ်ႇ ၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ပီၼႆႉပဵၼ်ၽူႈမီးၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ ဢူၼ်ႈပိူဝ်ႉၼႆလႄႈ တေၸႃႉႁဵတ်းဢၢင်ႈသၢင်ႈပွင် တေၸႃႉၶိုင်ပွင်လူင်းဢလၢင်းလွင်ႈလႂ် ၸႂ်ၼၼ်ႉၵေႃႈ တွင်ႈထၢမ်တိူင်ႇပၢင်ႇ တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈတီႈႁဝ်းၶႃႈ တေၶႂ်ႈလူင်းဢလၢင်း တီႈၶႂ်ႈတေႁဵတ်းဢၢင်ႈသၢင်ႈပွင် ၸွင်ႇၵွႆႈတေၸႃႉလူင်းဢလၢင်း ၵွပ်ႈပိူဝ်ႈဝႃႈ ပဵၼ်ၽူႈမီးၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ ဢူၼ်ႈပိူဝ်ႉ။ ၵူၺ်းၼႃႇဝႃႈ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ တႃႇတီႈတေသိုဝ်ႉလူတ်ႉလႃႉၵႃးၶီႇ တႃႇတီႈတေတႃးသီႁိူၼ်းသီယေး တႃႇတီႈတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်းၶႃႈ ၵူၼ်းသွၵ်ႈၵျႃႇ လေႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ၸႂ် သီမုၼ်ထဝ်ႈမုၼ်ၼုမ်ႇလႄႈသီၵမ်ႇ ပေႃးလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႉၵၼ်သုင်သွင်ၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်တွၼ်းမႃး လႄႉၵၼ်သုင်သွင်ၸႂ် သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်သွင်ၸႂ် သီၶဵဝ် သီလိူင် သီလမ် ၵၢမ်ႇၸတႃႇၵူၼ်းသွၵ်ႈၵျႃႇ ပဵၼ်ၼင်ႇၼႆၶႃႈ။ တၢင်းၵျၢင်ႉလီၵမ်လီၶွင်ၶိူဝ်းတႆး မိူၼ်ၼင်ႇပီႈၼွင်ႉတၢင်းမႄႈသၢႆတႃႇၶီႈလဵၵ်းၼေႃႈ မိူဝ်ႈဝႃးတႆႈယဝ်ႉၶႃႈ မိူဝ်ႈၼႆႉတႆႈထႅင်ႈၼိုင်ႈၸုမ်းၶႃႈ ဝၼ်းၽြႃးလူင်းမိူင်းမိူဝ်ႈၼႆႉ ၸူမ်းၸွမ်းၶႃႈၼေႃႈ။ တၢင်းမႄႈသၢႆၼႆႉ ပူႇၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇဝၢၼ်ႈလူင် ဝၢၼ်ႈလဵၼ်ဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၼႆႉၵေႃႈ ၵႂႃႇတီႈဝဵင်းၵဵင်းသႅၼ်ၼၼ်ႉၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၼၢမ်ႇၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ မိူၼ်ၼင်ႇပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇပူႇၸေႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ။ ပႃႇၵေႃႇလမ် ပႃႇၵေႃႇတႆး ယႂ်ႇဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ထႅင်ႈၼိုင်ႈပုၵ်ႉၶႃႈ။ လုၵ်ႈလၢင်းၵၢပ်ႈပၢၼ်မႂ်ႇ တုၵ်းယွၼ်းၵၼ်မႃးတင်းၼမ် ၼမ်ၵႂၢမ်း ၸၢႆးၸၢမ်ႇထုၼ်းၶႃႈ ႁၢင်ႈၽၢင်တြႃးၶႃႈ မႂ်ႇသုင်ၶႃႈ။ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ၼင်ႇဢၼ်မႂ်ႇမႆႈၶဵဝ် ၼိူဝ်တူၼ်ႈလမ် မီးမိူဝ်ႈၵမ်း လၢႆးသီလိူင် ၼႂ်းဝၼ်းၼိုင်ႈ ၼႆႉပဵၼ်ထုင်ႉသၽႃႇဝ ဢမ်ႇၽွင်ႈလိူဝ်လႆႈ။ ၶိင်ႇမိူဝ်ႈၶဵဝ်ပူင်းၼိူဝ်တူၼ်ႈ ၶိင်ႇမိူဝ်ႈလိူင်ႁႅင်ႈႁူင် ပိဝ်လူင်းတူၼ်ႈသိူဝ်ၼိူဝ်လိၼ် ဢၼ်ၼႆႉပဵၼ်ႁၢင်ႈၽၢင်တြႃးယဝ်ႉၼႃႇ။ ပေႃးမေႃတူၺ်းတႄႉ ၸင်ႇတေၸၢင်ႈမေႃႁၼ် မႂ်ႇႁႅင်ႈဢွၼ်ႇၼႄပၼ် ဢၼိၵ်ႉၸႃႇသေ ပိဝ်ၵႂႃႇယဝ်ႉ။ ပေႃးမေႃဢဝ်တႄႉ တေလႆႈတြႃးၼိုင်ႈဢၼ်။ ၼင်ႇဢၼ်ပဵၼ်ၽဝပၢၼ်သင်ၵေႃႈလၢႆ ဝၢႆးလိုၼ်းသုတ်း လႆႈဢၢပ်ႈတူဝ်ပဝ်ႇပၼ်လိၼ်မိူင်း ၼႆႉပဵၼ်ထုင်ႉလွင်ႈတေလု ဢမ်ႇၽွင်ႈလိူဝ်လႆႈ။ ၼုမ်ႇယဝ်ႉတေထဝ်ႈ တၢင်းပဵၼ်ၶဝ်ႈ ဢမ်ႇႁိုင်ဝၼ်းၼိုင်ႈ ၵူၼ်းဝၢၼ်ႈၸွမ်သူင်ႇတီႈသၢင်ႇၶႅၼ်ႇ ဢၼ်ၼႆႉပဵၼ်ႁၢင်ႈၽၢင်တြႃးယဝ်ႉၼႃႇ။ ပေႃးမေႃတူၺ်းတႄႉ ၸင်ႇတေၸၢင်ႈမေႃႁၼ် ၵေႃႉသဵင်ႈၵၢမ်ႇၼႄပၼ် သင်ႇၶႃႇရသေ ပူၼ်ႉၵႂႃႇယဝ်ႉ။ ပေႃးမေႃဢဝ်ၸိုင် တေလႆႈတြႃးၼိုင်ႈဢၼ်။ တၢင်းမေႃႁၼ် ပႆႁႅင်းဢွၼ်ၼႄပၼ် ဢၼိၵ်ႉၸသေ ပိဝ်ၵႂႃႇယဝ်ႉ။ ပေႃးမေႃဢဝ်တႄႉ တေလႆႈတြႃးၼိုင်ႈဢၼ်။ ၼင်ႇဢၼ်ပဵၼ်ၽဝပၢၼ်သင်ၵေႃႈလၢႆ ဝၢႆးလိုၼ်းသုတ်း လႆႈဢၢပ်ႈတူဝ်ပဝ်ႇပၼ်လိၼ်မိူင်း ၼႆႉပဵၼ်ထုင်ႉလွင်ႈတေလူႉ ဢမ်ႇဢုပ်ႉပိူင်ႇလႆႈ။ ၼုမ်ႇယဝ်ႉတေထဝ်ႈ တၢင်းပဵၼ်ၶဝ် ဢမ်ႇႁိုင်ဝၼ်းၼိုင်ႈ ၵူၼ်းဝၢၼ်ႈၸွမ်သူင်ႇတီႈသၢင်ႇၶႄႇ။ ဢၼ်ၼႆႉပဵၼ်ႁၢင်ႈၽၢင်တြႃးယဝ်ႉၼႃႇ။ ပေႃးမေႃတူၺ်းတႄႉ ၸင်ႇတေၸၢင်ႈမေႃႁၼ် ပေႃးသဵင်ႈၵၢမ်ႇၼႄပၼ်သင်ႇၶႃႇရသေ ပူၼ်ႉၵႂႃႇယဝ်ႉ။ ပေႃးမေႃဢဝ်ၸိုင် တေလႆႈတြႃးၼိုင်ႈဢၼ်။ ၸူမ်းတႄႉတႄႉၶႃႈ ၼမ်ႉၵႂၢမ်းၶွင်ၸၢႆးၸၢမ်ႇထုၼ်းၶႃႈ ႁၢင်ႈၽၢင်တြႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးၶႃႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ မႃးတီႈသႅင်ႇၼၢင်းၵၼ်ယႃး ၸွပ်ႇၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေၵေႃႈလႆႈ၊ တွင်ႈထၢမ်ၵပ်းသိုပ်ႇဢုပ်ႇဢူဝ်းလႆႈ တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉဝဵင်းမိူင်း မႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ၵႂၢမ်းတၼ်းၶိုတ်းပိူၼ်ႈပေႃးၸေးလေး တေတႆႈမိူဝ်းၽုၵ်ႈၸွင်ႇလႆႈ လႆႈၶႃႈ။ ၵွပ်ႈပိူဝ်ႈဝႃႈ ပွႆးၵိုၼ်းၼႃႇ ၼႂ်းဝဵင်းမိူင်း မႄႈႁွင်ႈသွၼ်ၶႃႈ ဢလူဝ်ႇလူဝ်ႇလူဝ်ႇ ပိူၼ်ႈလဵပ်ႈၵျွင်းၽြႃးၼႆႉ ဢလူဝ်ႇလူဝ်ႇ ၵိုၼ်းလီၼႃႇ ပီၼႆႉ။ သႃႇထု ဢၼုမေႃးတၼႃႇၸွမ်းၶႃႈ တီႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸွႆႈၵၼ်သိုပ်ႇသၢၼ် ပိုၼ်ၽႄႈဢဝ် ႁၢင်ႈၽၢင်တၢင်း ႁၢင်ႈလီၽၢင်တြႃး ႁၢင်ႈၽၢင်တြႃးၵေႃႈယဝ်ႉ ၼမ်ႉၵႂၢမ်းတြႃးၵေႃႈယဝ်ႉ တီႈလႆႈပိုၼ်ၽႄႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ၵၢပ်ႈပၢၼ်မႂ်ႇ လႆႈသိုပ်ႇသၢၼ်တိုဝ်းၵမ် ၸူမ်းၸွမ်း ဢၼုမေႃးတၼႃႇ သႃႇထုၸွမ်း သြႃႇသမႃး ၽူႈယႂ်ႇၵူၼ်းလူင် တင်းၼုမ်ႇတင်းထဝ်ႈ တင်းမႄႈႁွင်ႈသွၼ် သြႃႇသမႃး မေႃသွၼ် ၸဝ်ႈၶူး ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်း ၵႂႃႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇၽုၺ်ႇသႅင်ႇ ၸိူဝ်းၸႃႉတေၵႂႃႇသိုဝ်ႉသႅင်သိုဝ်ႉၶမ်း သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းမိူဝ်ႈၽုၵ်ႈ ၵႂႃႇၵႃႉၵႂႃႇၶၢႆၸႃႉၸိူဝ်းၼႆႉ ဢွၼ်တၢင်းတီႈတေဢွၵ်ႇႁိူၼ်း ယႃႇပေၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်း လိူဝ်သေၼၼ်ႉၼုင်ႈလႆႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ႁဵတ်းၵႅင်ၸလမ် ယူႇၼႂ်းၸႂ်သေလႄႈ သႂ်ႇသွၵ်းတိၼ်ထူင်တိၼ်ယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တၢင်းမိူင်းတႆးလႄႈမိူင်းထႆး။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် တီႈ 19 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ် 11 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် တီႈၵျွင်းမီးတီႈၼႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင်ႇ တီႈမႄႈပႃႈဝၼ်းၼႃး ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်း ၵူႈဝွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီၼၼ်ႉ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ႇၼမ်ၼႃး ထွင်ၼမ်ၼႃး တီႈၸႃးႁႅၵ်ႈထႆၼႃး သွမ်ႈၼႃး ဢမ်ႇလီႁဵတ်းၶႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ ပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ။ ဢမ်ႇဝႃႈမိူင်းတႆးလႄႈမိူင်းထႆး တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼွၵ်ႈ ၼႃးၵုင်း ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ မိူင်းတႆးပွတ်းႁွင်ႇၶႃႈဢေႃႈ ၼႄၸပ်းလႅၼ်လိၼ်မိူင်းၶႄႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၽႂ်ၸပ်းတဵၼ်းတႆႈလႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင်ၸိုဝ်ႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅတ်ႈ ပဵၼ်ဝၼ်းဢွၼ်တၢင်းသုတ်း ပဵၼ်ပုၼ်ႈၽွၼ်းလီ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆး ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၺႃးလၢႆတိၼ်လၢႆမိုဝ်း တေၸႃႉႁဵတ်းႁႅၵ်ႈလွင်ႈလႂ် ၵူၼ်းၸွႆႈထႅမ်တေၼမ်။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်းပိတ်ႉၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉသႅင်သိုဝ်ႉၶမ်း သိုဝ်ႉဢုၵ်ႉၸႃႇပိတ်ႉၸေး တေၸႃႉသိုဝ်ႉသတ်းလဵင်ႉ ငိူင်ႉဝႄႈ မႃမဵဝ်းလဵဝ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၶိင်ႇတႃႇတီႈတေတေႃႇ ၽၢၵ်ႇဝႆႉၼႂ်းပၢၼ်ငိုၼ်း 12 မူင်း တေႃႇပေႃးထိုင်ဝၢႆးမူင်းၶႂၢႆး ၶႅမ်ႉလီၼႃႇ။ မိူင်းတႆးလႄႈမိူင်းထႆးၵေႃႈယဝ်ႉ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅင်ႈမႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းလီ ယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းထိုင် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈယဝ်ႉ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ပေႃးလႆႈႁွတ်ႈလႆႈၽႅဝ်လႆႈထိုင် လႆႈၸႂ်ႉလႆႈၸၢမ်လႆႈႁပ်ႉၶၢမ်ႇယဝ်ႉၼႆၵေႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈၵေႃႈ ယႃႇပေလႆႈတူၵ်းယၢပ်ႇတူၵ်းၽၢၼ် မီးလုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီး ငိုၼ်းၶမ်းဢုၵ်ႉၸႃႇပိတ်ႉၸေး တၢင်းသုၵ်ႉၶၶျၢမ်းသႃႇ ၼမ်လိူင်ႇတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေမႅတ်ႈမိူဝ်း ယႃႇပေမႅတ်ႈမိူဝ်း ၼွင်ႉၼၢင်းဢိူၺ်း ပေႃႈႁၵ်ႉယႃႇမႅတ်ႈမိူဝ်း ပေႃႈႁၵ်ႉၸၢႆးၼႆႉ ယႃႇပေၽိုမ်ႉမႅတ်ႈမိူဝ်း ၼင်ႈႁိမ်းၸၢႆးလႄႈ လၢတ်ႈၵႂၢမ်းႁၵ်ႉၵွၼ်ႇလူး။ ၵၢင်ၶိုၼ်းသုတ်းသဵင်ႈ ပေႃးမိူင်းလႅင်ၼႆႉ မိူၼ်ၼင်ႇႁဝ်းမူၼ်းၼႆႉ ႁိုဝ်မီးထႅင်ႈၶဝ် ၽူႈယူႇတီႈလႂ် မိူဝ်းႁိူၼ်းယူႇၵႆၵေႃႈ ဝဵင်းဝဵင်းၸိူင်ႉၼႆ ဢမ်ႇပၼ်ပွၵ်ႈမိူဝ်းၼႆၵေႃႈ တေႁဵတ်းၸိူင်ႉႁိုဝ်လႆႈ ၶမ်ႈလိူၼ်သုတ်းတႄႉ ၼင်ႇမိူင်းလႅင်ဢုပ်ႇၵၼ် ၶိုၼ်းၼႆႉ တေၼွင်ႉယႃႇမႅတ်ႈမိူဝ်းၼႃႈ ယႃႇပေမႅတ်ႈမိူဝ်း ယႃႇပေမႅတ်ႈမိူဝ်း ၼွင်ႉၼၢင်းဢိူၺ်း ပေႃႈႁၵ်ႉယႃႇမႅတ်ႈမိူဝ်း။